မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼႄ ပီႈၼွင်ႉႁဝ်းၶဝ် ၶၢဝ်ႇလၢၵ်ႇလၢႆး တႃႇပၢတ်ႈၼႆႉ ၵႆႇဢွၼ်ႇၵိူတ်ႇမႃး မီးသီႇၶႃၼႆၶႃႈဢေႃႈ။ ၶၢဝ်ႇလွင်ႈၼႆႉၵေႃႈ ပဵၼ်တီႈၼႂ်းမိူင်းထႆး ပဵၼ်လွင်ႈတႄႉမၼ်းၼႆၶႃႈၼေႃႈ။ ၼႆႉၵေႃႈပဵၼ်ငဝ်းတူင်ႉ ၵႆႇဢွၼ်ႇၵိူတ်ႇမႃး မီးသီႇၶႃ လၢၵ်ႇလၢႆးၼႃႇ။ ၸဝ်ႈၶွင်မၼ်းၵေႃႈ ၸႂ်လီၼႃႇ တၢင်ႇပၼ်ၸိုဝ်ႈမၼ်းဝႃႈ ၼွင်ႉသီႇၶႃၼႆၶႃႈဢေႃႈ။ ဢၼ်ပဵၼ်ၸဝ်ႈၶွင်မၼ်းၼႆႉၵေႃႈ လၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ ၵႆႇဢွၼ်ႇတူဝ်ၼႆႉ ထိုင်မၼ်းတေၵိူတ်ႇမႃး မီးသီႇၶႃၵေႃႈ မၼ်းၵေႃႈၵႅၼ်ႇၶႅင်လီၼႃႇ ဢမ်ႇပဵၼ်သင်။ ထႅင်ႈသွင်ၶႃ ဢၼ်ဢွၵ်ႇမႃးထႅင်ႈၼၼ်ႉ တေဢွၵ်ႇမႃးတီႈၵူၼ်ႈမၼ်းၼၼ်ႉ ၵူၺ်းၵႃႈ မၼ်းၵေႃႈမီးၵူၼ်ႈၶီႈလႆႈမိူၼ်ၵႆႇၸိူဝ်းၼၼ်ႉယူႇၼႆၶႃႈဢေႃႈ။ ဢၼ်ပဵၼ်ၸဝ်ႈၶွင်ၵႆႇသီႇၶႃၼႆႉ မၼ်းသမ်ႉပဵၼ်ၵူၼ်းလဵင်ႉၵႆႇၶၢႆ။ မၼ်းၵေႃႈလၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ထႅင်ႈဝႃႈ မိူဝ်ႈဝူင်ႈပူၼ်ႉမႃးၼၼ်ႉ မီးမႄႈၵႆႇတူဝ်ၼိုင်ႈ မၼ်းၶႆႇဢွၵ်ႇမႃးမီး 10 ၶႆႇ။ ၽိူဝ်ႇဝႃႈၶႆႇမၼ်းတႅၵ်ႇဢွၵ်ႇမႃးပဵၼ်ၵႆႇၼႆ သမ်ႉမီးၵႆႇဢွၼ်ႇတူဝ်ၼိုင်ႈ လၢၵ်ႇလၢႆးၼႃႇ။ မိူဝ်ႈၼၼ်ႉ တိုၵ်ႉတူဝ်လဵၵ်ႉလႄႈ ပႆႇႁူႉလီ။ ၽိူဝ်ႇဝႃႈလႆႈ 7 ဝၼ်းမႃးၼႆ ၵႆႇဢွၼ်ႇတူဝ်ၼႆႉ မၼ်းမီးသီႇၶႃၼႆၶႃႈဢေႃႈ။ ဢၼ်ပဵၼ်လုင်းၸဝ်ႈၶွင်ႁိူၼ်းၼႆႉ ၸူဝ်ႈမၼ်းၵိူတ်ႇပဵၼ်ၵူၼ်းမႃး 70 ပီ လဵင်ႉၵႆႇမႃးၼႆႉ မၼ်းဢမ်ႇယၢမ်ႈႁၼ်သေပွၵ်ႈ ၵႆႇမီးသီႇၶႃၸိူင်ႉၼႆ တိုၵ်ႉႁၼ်ပဵၼ်ပွၵ်ႈဢွၼ်တၢင်းၵူၺ်း။ မၼ်းၵေႃႈယုမ်ႇယမ်ဝႃႈ ၵႆႇဢွၼ်ႇသီႇၶႃတူဝ်ၼႆႉ တေမႃးပၼ်သူးပၼ်လၢပ်ႈၵူၼ်းႁိူၼ်းၶဝ်ၼႆၶႃႈဢေႃႈ။ တႃႇပၢတ်ႈၼႆႉ ဢၼ်ပဵၼ်လုင်းၸဝ်ႈၶွင်ၵႆႇဢွၼ်ႇသီႇၶႃၼႆႉၵေႃႈ ၵႂႃႇသိုဝ်ႉထီႇမႃးဝႆႉယဝ်ႉဝႂ်ၼိုင်ႈၼႆၶႃႈၼေႃႈ။ လဵၵ်ႈထၢႆႉမၼ်းပဵၼ် 941 ၼႆၶႃႈဢေႃႈ။ ၼႆႉၵေႃႈပဵၼ်မၢႆႁိူၼ်း ဢၼ်ၵႆႇဢွၼ်ႇသီႇၶႃမႃးၵိူတ်ႇၼႆႉၼႆၶႃႈၼေႃႈ။ 217 မူႇ 5 ၼႆၶႃႈဢေႃႈ။ သင်ဝႃႈၽႂ်ၸႂ်မီးၵေႃႈ ၸၢမ်းလႆႈၵၼ်ၶႃႈၼေႃႈ။ ထီႇသၢမ်တူဝ်ပၢတ်ႈၼႆႉ ယူႇၸၢင်ႈမႃးယူႇ ဢမ်ႇသၢမ်တူဝ်မၼ်းၵေႃႈ သွင်တူဝ်မၼ်းၼႆၶႃႈၼေႃႈ။ လႄႈၼႆႉၵေႃႈပဵၼ်ၶၢဝ်ႇလၢၵ်ႇလၢႆး တႃႇပၢတ်ႈၼႆႉ ၵႆႇဢွၼ်ႇၵိူတ်ႇမႃးမီးသီႇၶႃၼႆၶႃႈဢေႃႈ။